မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 17 လိူၼ်ၾႅပ်ႇဝႃႇရီႇ ပီ 2023။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈတီႉၵူၼ်းဝၢၼ်ႈၼွင်ၶဵဝ် ၸဵတ်းၵေႃႉ ယိုဝ်းတၢႆပႅတ်ႇၵေႃႉၼိုင်ႈ ၼႆၼၼ်ႉသေ တေမႃးသိုပ်ႇလူၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ပၢင်တိုၵ်းၼႂ်းၸႄႈဝဵင်းၼွင်ၶဵဝ် ၽၢႆႇသိုၵ်းမၢၼ်ႈတီႉၺွပ်းၵူၼ်းဝၢၼ်ႈလူင်ၶၢၼ်ၵႂႃႇၸဵတ်းၵေႃႉ မၢပ်ႇၼႄဝႃႈပဵၼ်ၵူၼ်းၸုမ်း PDF ၼႆသေ ယိုဝ်းတၢႆပႅတ်ႇၵေႃႉၼိုင်ႈ။ ဝၼ်းထီႉ 11 လိူၼ်ၾႅပ်ႇဝႃႇရီႇ ပီ 2023 ၼႆႉ သိုၵ်းမၢၼ်ႈ တႂ်ႈတပ်ႉမ 99 ၶဝ်တီႉၺွပ်းၵူၼ်းဝၢၼ်ႈလူင်ၶၢၼ် ၸႄႈဝဵင်းၼွင်ၶဵဝ် ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ၵႂႃႇၸဵတ်းၵေႃႉ ပဵၼ်ၽူႈၸၢႆးလူၼ်ႉလူၼ်ႉ ၺွပ်းၵႂႃႇၼႂ်းထိူၼ်ႇသေ ၸႅတ်ႈထၢမ်ပေႃႉႁႅမ်ႁၢဝ်ႈႁႅင်း ဝၢႆးၼၼ်ႉ ယိုဝ်းတၢႆပႅတ်ႇၵေႃႉၼိုင်ႈ။ ၵူၼ်းၼွင်ၶဵဝ် လၢတ်ႈတီႈၽူႈတွႆႇႁွၵ်ႈဝႃႈ တႃႇၵေႃႉၼိုင်ႈ ၶဝ်ဝႃႈပဵၼ်ၵူၼ်းၸွႆႈထႅမ် ၶွင်ႉၵဵဝ်ႇၸွမ်း PDF ၼႆသေ ယိုဝ်းတၢႆပႅတ်ႈ မိူဝ်ႈဝၼ်းထီႉ 11 ၼၼ်ႉ။ ထိုင်မႃးဝၼ်းထီႉ 13 သိုၵ်းမၢၼ်ႈၸင်ႇပွႆႇၶဝ်ႁူၵ်းၵေႃႉၼၼ်ႉမႃးၶိုၼ်း ၶဝ်ၵေႃႈၺႃးပေႃႉထုပ်ႉထဵတ်ႈထၢမ်ဝႆႉႁၢဝ်ႈႁႅင်းဝႃႈၼႆ။ ထိုင်မႃးဝၼ်းထီႉ 14 လိူၼ်ၾႅပ်ႇဝႃႇရီႇ ပီ 2023 သမ်ႉၵူၼ်းဝၢၼ်ႈၵႂႃႇထူပ်းႁၼ်ၵႂၢႆးတၢႆတူဝ်ၼိုင်ႈ ၺႃးယိုဝ်းတၢႆဝႆႉတီႈဝၢၼ်ႈလူင်ၶၢၼ် ႁိူၼ်းယေးၵူၼ်းဝၢၼ်ႈ ၺႃးသိုၵ်းမၢၼ်ႈယႃႉသွၵ်ႈတဝ် ပေႃးမၢၵ်ႇမိူဝ်ဝႆႉ ဢမ်ႇယွပ်း 20 လင်။ တႃႇလင်ၼိုင်ႈၼၼ်ႉ ၸဝ်ႈႁိူၼ်းလၢတ်ႈဝႃႈ သုမ်းၵႂႃႇငိုၼ်း 20 သႅၼ်ပၢႆ ၶမ်းသၢမ်ၵႅပ်ႈ တႃႇသွင်လင်သမ်ႉ ၺႃးမၢၵ်ႇလူင်တူၵ်းသႂ်ႇသေ ၵွႆလႅဝ်ၽႅဝ်ႉ ဢမ်ႇၸၢင်ႈယူႇသဝ်းၶိုၼ်း။ လိူဝ်ၼၼ်ႉ ဝတ်ႉဝႃးၽႃသိူဝ်ႇ ၵျွင်းသုင်းသွမ်း ၵွင်းမူးၸိူဝ်းၼႆႉ မၢၵ်ႇလူင်တူၵ်းသႂ်ႇ လူႉၵွႆၼမ်။ ယၢမ်းလဵဝ် လူဝ်ႇတၢင်းၸွႆႈထႅမ် တႃႇမႄးၵေႃႇၵုမ်းလုမ်းလႃး ဝတ်ႉဝႃးႁိူၼ်းယေးၸိူဝ်းၼႆႉ ၵူၼ်းဝဵင်းၼွင်ၶဵဝ် လၢတ်ႈၼႄၼင်ႇၼႆ။ လိူဝ်သေၼၼ်ႉ သိုၵ်းမၢၼ်ႈၸုမ်းၼႆႉ လွၵ်ႇငိူတ်ႈၵူၼ်းဝၢၼ်ႈဝႆႉထႅင်ႈဝႃႈ သင်ဝႃႈငိၼ်းၶၢဝ်ႇသိုၵ်း PDF မႃးယူႇဝႆႉၸွမ်းဝၢၼ်ႈၸိူဝ်းၼႆႉၼႆၸိုင် တေၽဝ်ဝၢၼ်ႈၼႆထႅင်ႈလူးၵွၼ်ႇ။ ၵူၼ်းၼွင်ၶဵဝ်လၢတ်ႈၼင်ႇၼႆ။ သိုၵ်းမၢၼ်ႈၼႆႉ ပိုၼ်ၽၢဝ်ႇၵိုတ်းတိုၵ်း မိူဝ်ႈဝၼ်းထီႉ 1 လိူၼ်ၸၼ်ႇၼဝႃႇရီႇ ပီ 2023 ၼၼ်ႉဝႃႈ တေၵိုတ်းတိုၵ်းတေႃႇထိုင်ဝၼ်းထီႉ 31 လိူၼ်တီႇသႅမ်ႇပႃႇ ပီ 2023 တႃႇၶၢဝ်းတၢင်း 1 ပီၼႆသေတႃႉ ယင်းတိုၵ်ႉႁႅၼ်းသိုၵ်းလေႃႇၸုမ်း PDF တင်းၸႄႈဝဵင်းၼွင်ၶဵဝ် မိူဝ်ႈဝၼ်းထီႉ 10 ၼႆႉမႃးႁၢဝ်ႈႁႅင်း ယဝ်ႉၵေႃႈ ႁႅၼ်းသိုၵ်းလေႃႇတိုၵ်းသိုၵ်းၶၢင် KIA ၼႂ်းၵႄႈဝၢၼ်ႈၶူဝ်မုင်းလႄႈ ၼမ်ႉၽၵ်းၵႃ တင်ႈတႄႇဝၼ်းထီႉ 13 ၼၼ်ႉမႃး တေႃႇထိုင်ဝၼ်းထီႉ 15 ၼႆႉထႅင်ႈႁၢဝ်ႈႁႅင်း။ တီႈပၢင်တိုၵ်းၸိူဝ်းၼႆႉ သိုၵ်းမၢၼ်ႈၸႂ်ႉၶိူင်ႈမိၼ်ယိုဝ်းၸွႆႈ ပွႆႇမၢၵ်ႇလူင်သႂ်ႇလႄႈ တိူဝ်ႉပႃးႁိူၼ်းယေးဝၢၼ်ႈသူၼ်ၵူၼ်းမိူင်းၵူႈတီႈဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ဝဵင်းမိူင်းလႃး တႄႇၽိုၵ်းၽွၼ်ႉၵၢၼ်သိုၵ်းပၼ်တႁၢၼ်ဝၢၼ်ႈ ၸၢႆးငၢၼ်ဝႃႈယဝ်ႉ။ တပ်ႉသိုၵ်းမိူင်းလႃး NDAA ႁဵတ်းပၢင်သွၼ်ၵၢၼ်သိုၵ်းပၼ်ၸၢႆးငၢၼ်ဝၢၼ်ႈ ၽူႈၸၢႆးဢႃႇယု 18 ပီ ထိုင် 50 ပီ တႃႇပဵၼ်လွင်ႈႁူမ်ႇလူမ်ႈ ဝၢၼ်ႈဝဵင်း ၽူႈၶဝ်ႈၽိုၵ်းၵၢၼ်သိုၵ်းမီး 300 ပၢႆ။ တႄႇဝၼ်းထီႉ 5 လိူၼ်ၾႅပ်ႇဝႃႇရီႇ ပီ 2023 ၼၼ်ႉမႃး ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလႃး NDAA ၽိုၵ်းၽွၼ်ႉၵၢၼ်သိုၵ်းပၼ်ၽူႈၸၢႆး ၼႂ်းပိုၼ်ႉတီႈ တႃႇပဵၼ်မႃးတႁၢၼ်ဝၢၼ်ႈ တီႈတပ်ႉ 805 ၼႂ်းဢိူင်ႇမိူင်းမႃႉ ၸႄႈဝဵင်းမိူင်းလႃး ၸိုင်ႈတႆးပွတ်းဢွၵ်ႇၶူင်း ၼႂ်းၶၢဝ်းတၢင်း 45 ဝၼ်း။ ၵူၼ်းပိုၼ်ႉတီႈဝဵင်းမိူင်းလႃး လၢတ်ႈတီႈၽူႈတွႆႇႁွၵ်ႈဝႃႈ ပီၼႆႉ တႁၢၼ်ဝၢၼ်ႈတင်းမူတ်း ဢၼ်ၵႂႃႇၽိုၵ်းၽွၼ်ႉၵၢၼ်သိုၵ်း တေမီး 380 ၵေႃႉ။ ပႃးၶူးသွၼ် ၽူႈလူလွမ်တူၺ်းထိုင်ထႅင်ႈသေ တင်းမူတ်းတေမီး 500 ပၢႆ။ ပၢင်ၽိုၵ်းသိုၵ်းၼႆႉ ၸဵမ်ၵူၼ်းမႂ်ႇၵူၼ်းၵဝ်ႇ မႃးႁူမ်ႈၽိုၵ်းၽွၼ်ႉၸွမ်းၵၼ်မူတ်း။ လႆႈငိၼ်းဝႃႈ တေၽိူမ်ႉဝၼ်းသွၼ်ၵၢၼ်သိုၵ်းထႅင်ႈဝႃႈၼႆ။ ပၢင်သွၼ်ၵၢၼ်သိုၵ်းၼႆႉ 1 ပီလႂ် တေၸတ်းႁဵတ်းၼိုင်ႈပွၵ်ႈ တေၽိုၵ်းပၼ်ၽူႈၸၢႆးၼႂ်းပိုၼ်ႉတီႈ တႃႇပဵၼ်မႃးတႁၢၼ်ဝၢၼ်ႈ ႁႂ်ႈႁၢင်ႈႁႅၼ်းတူဝ်တၼ်းဝႆႉၵူႈၶၢဝ်းယၢမ်း။ ပေႃးငၢဝ်းလၢႆးၵၢၼ်မိူင်းၵၢၼ်သိုၵ်းယုင်ႈယၢင်ႈမႃး ၽူႈၸၢႆးၼႂ်းပိုၼ်ႉတီႈၼႆႉ တေလႆႈၽိုၵ်းမေႃဝႆႉၵၢၼ်သိုၵ်းၵၼ်ၵူႈၵေႃႉ။ ၵၢၼ်ၽိုၵ်းသိုၵ်းၼႆႉ ပေႃးဢႃႇယုထိုင်မႃး ဢမ်ႇၽိုၵ်းဢမ်ႇလႆႈ တေလႆႈၽိုၵ်းၵူႈၵေႃႉ။ မီးၵၢၼ်သင်ၵေႃႈ တေလႆႈဝၢင်းသေၵႂႃႇၽိုၵ်းၵၢၼ်။ သင်ဝႃႈၼႃႈႁိူၼ်းၵိၼ်းၸႂ် တႃႇႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇႁႅင်း ပိူၼ်ႈတေပၼ်ယၢင်ႈဝႆႉ။ ပေႃးထိုင်မႃးထႅင်ႈႁွပ်ႈၼိုင်ႈ ၸင်ႇတေႁွင်ႉၽိုၵ်းပၼ်ၵၢၼ်သိုၵ်းၶိုၼ်း။ ပၢင်ၽိုၵ်းသိုၵ်းၼႆႉ တေႁဵတ်းၵၼ် 1 ပီလႂ်ၼိုင်ႈပွၵ်ႈ။ မိူဝ်ႈပီ 2022 ၼၼ်ႉ ၽိုၵ်းယဝ်ႉၵႂႃႇၸုမ်ႈၼိုင်ႈယဝ်ႉ ၵူၼ်းပိုၼ်ႉတီႈဝဵင်းမိူင်းလႃး သိုပ်ႇလၢတ်ႈၼႄၼင်ႇၼႆ။ ပၢင်ၽိုၵ်းသိုၵ်းတႁၢၼ်ဝၢၼ်ႈၸုမ်းၼႆႉ တေသွၼ်ပၼ်လၢႆးယိပ်းၵွင်ႈ လၢႆးယိုဝ်းၵွင်ႈ ၵွင်ႈၸၢၵ်ႈၵွင်ႈလူင် တေလႆႈၵိၼ်ယူႇ ႁဵတ်းၸွပ်ႇပိူင်ၵၢၼ်သိုၵ်းတင်းမူတ်း။ ထိုင်ၶၢဝ်းလူဝ်ႇၵိၼ်လူဝ်ႇၼွၼ်း လူဝ်ႇလုၵ်ႉ လွင်ႈမူတ်းသႂ်ၸိူဝ်းၼႆႉ တေလႆႈၽိုၵ်းႁဵတ်းၸွမ်းတင်းမူတ်း။ ငဝ်ႈတေႃႇပၢႆ သင်ဢမ်ႇမီးႁဵတ်းၸွမ်းပိူင်ၸိုင် တေၺႃးတၢမ်ႇၸွမ်းၼင်ႇတမ်းဝၢင်းဝႆႉ မိူၼ်ၼင်ႇတေႃႉၽိုၼ်းတႅပ်းမႆႉၸိူဝ်းၼႆႉဝႃႈၼႆ။ လိူဝ်ၼၼ်ႉ တီႈဢိူင်ႇသိူဝ်လိုဝ်း ၼႃႈလိၼ်ၶိုၵ်ႉတွၼ်းမၢႆ 4 ဝဵင်းမိူင်းလႃးၵေႃႈ တႄႇၽိုၵ်းၽွၼ်ႉပၼ်တႁၢၼ်ဝၢၼ်ႈမႃး မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2023 မိူၼ်ၵၼ်ဝႃႈၼႆ။ လွင်ႈသွၼ်ၵၢၼ်သိုၵ်း တႃႇပဵၼ်တႁၢၼ်ဝၢၼ်ႈ တီႈမိူင်းလႃးၼႆႉ ပူၼ်ႉမႃးၶၢဝ်းတၢင်း 2-3 ပီၼႆႉ ယွၼ်ႉတၢင်းပဵၼ်ၶူဝ်ႇဝိတ်ႉၽႄႈလၢမ်းလႄႈ ဢမ်ႇၸၢင်ႈၽိုၵ်းၽွၼ်ႉမႃး ၵွပ်ႈၼႆလႄႈ ၶိုၼ်းၽိုၵ်းၽွၼ်ႉပၼ် ၸိူဝ်းၵူၼ်းၵဝ်ႇၵူၼ်းမႂ်ႇၶိုၼ်း တီႈတပ်ႉမၢႆ 806 တိုၵ်ႉယဝ်ႉၵႂႃႇၵူၺ်းဝႃႈၼႆ။ ဝဵင်းမိူင်းလႃးၼႆႉ မီးဝႆႉၽၢႆႇတူၵ်းဝဵင်းၵဵင်းတုင် ယၢၼ်ဝဵင်းၵဵင်းတုင် 60 လၵ်းပၢႆ တိတ်းၸပ်းလႅၼ်လိၼ်မိူင်းၶႄႇ ၽၢႆႇဢွၵ်ႇတိတ်းၸပ်းၼမ်ႉၶွင်ၶႅၼ်းမိူင်းလၢဝ်း။ ထိုင်မႃးပီ 2008 ၼၼ်ႉ လႆႈထုၵ်ႇမၵ်းမၼ်ႈပဵၼ်ၼႃႈလိၼ်ၶိုၵ်ႉတွၼ်းမၢႆ 4 ၵႂႃႇ။ မီးၸၢဝ်းၶိူဝ်းယူႇႁူမ်ႈၵၼ် 13 ၸၢဝ်းၶိူဝ်းၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၵူၼ်းၼုမ်ႇဢၼ်ယၢမ်ႈၶဝ်ႈၼႂ်းထမ်ႈလူင်မႄႈသၢႆ ၵေႃႉၼိုင်ႈ လူႉသဵင်ႈၵႂႃႇ။ ၼွင်ႉတွမ်ႉ ဢႃႇယု 17 ပီ ပဵၼ်ၵူၼ်းၼုမ်ႇဢၼ်ပႃးၼႂ်းၸုမ်းပိတ်ႉတေႃႇမၢၵ်ႇၼင် မူႇပႃႇ ဢၶႅတ်ႉတမီႇ မႄႈသၢႆ 13 ၵေႃႉ ဢၼ်ယၢမ်ႈၶမ်ယူႇၼႂ်းထမ်ႈလူင်ၶုၼ်ၼမ်ႉၼၢင်းၼွၼ်း ၸႄႈဝဵင်းမႄႈသၢႆ မိူင်းထႆး။ ပူၼ်ႉမႃးမိူဝ်ႈ 4 ပီပၢႆၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉ ပိၼ်ႈလူမ်ႉၼႂ်းဝၢင်းပိတ်ႉမၢၵ်ႇၼင်သေ လႆႈလူႉသဵင်ႈတၢႆၵႂႃႇၼႆယဝ်ႉ။ ၶၢဝ်ႇထႆးၶၢဝ်ႇသူတ်း တႅမ်ႈမွၵ်ႇဝႃႈ ၼွင်ႉတွမ်ႉ တွမ်ႉတူင်ႇၽဵတ်ႉ ဖြူမ်ႇထဵပ်ႈ ဢႃႇယု 17 ပီၼၼ်ႉ လႆႈၵႂႃႇႁဵၼ်းလိၵ်ႈတီႈမိူင်းဢင်းၵိတ်ႉသေ မိူဝ်ႈလၢႆဝၼ်းပူၼ်ႉမႃး ပဵၼ်ၽေးၵိုင်ႉၵၢင်ႉ ပႃးလူမ်ႉၽွင်းတိုၵ်ႉပိတ်ႉတေႃႇမၢၵ်ႇၼင် ၵွၵ်းႁူဝ်မၼ်းၸၢႆး ၽတ်ႉၺႃးပိုၼ်ႉသေ လုမ်းတူဝ်ၵႂႃႇ။ မၼ်းၸၢႆးလႆႈထုၵ်ႇသူင်ႇတူဝ်ယူႇတီႈႁူင်းယႃ လႆႈၸႂ်ႉၶိူင်ႈၸၢၵ်ႈထူၺ်ႈၸႂ် မွၵ်ႈ 2-3 ဝၼ်းသေ လူႉသဵင်ႈၵႂႃႇပႅတ်ႈၼႆယဝ်ႉ။ ၼွင်ႉတွမ်ႉၼႆႉ ပဵၼ်လုၵ်ႈဢွၼ်ႇၸိူဝ်ႉသၢႆတႆးလိုဝ်ႉ ယူႇဝဵင်းမႄႈသၢႆ ပဵၼ်ၽူႈၶဝ်ႈၸုမ်းပိတ်ႉတေႃႇမၢၵ်ႇၼင် မူႇပႃႇ ဢၶႅတ်ႉတမီႇ ပူၼ်ႉမႃးမိူဝ်ႈ 4 ပီပၢႆ ၸုမ်းၶဝ် 13 ၵေႃႉ ဢွၼ်ၵၼ်ၵႂႃႇလႄႇၼႂ်းထမ်ႈလူင်ၶုၼ်ၼမ်ႉၼၢင်းၼွၼ်းသေ ၺႃးထမ်ႈ ၼမ်ႉထူမ်ႈထမ်ႈ ဢမ်ႇၸၢင်ႈဢွၵ်ႇမႃးသေ ၶမ်ယူႇဝႆႉမွၵ်ႈ 2 ဝူင်ႈ။ လၢႆမူႇလၢႆၸုမ်း ၼႂ်းမိူင်းၼွၵ်ႈမိူင်း ဢဵၼ်ႁႅင်းမွၵ်ႈ 1000 ပၢႆ ဢွၼ်ၵၼ်ၵႂႃႇၸွႆႈထႅမ်ဢွၵ်ႇမႃးၶိုၼ်းလႆႈ။ မိူဝ်ႈၶဝ်တင်း 13 ၵေႃႉ ဢွၵ်ႇမႃးၶိုၼ်းၼၼ်ႉ ၼွင်ႉတွမ်ႉလၢတ်ႈဝႃႈ လၢတ်ႈၵႂႃႇတီႈပၢင်သပ်းၸႅင်ႈၶၢဝ်ႇဝႃႈ ပေႃးယႂ်ႇမႃး ၶႂ်ႈပဵၼ်ၵူၼ်းၵတ်ႉၶႅၼ်ႇ ပိတ်ႉမၢၵ်ႇၼင် ဢၼ်တၢင်တူဝ်ၸိုင်ႈမိူင်း ၵေႃႉၼိုင်ႈၼႆယဝ်ႉ။ ထိုင်မႃးမိူဝ်ႈလိူၼ်ထူၼ်ႈ 8 ပီ 2022 ပီၵၢႆ မၼ်းၸၢႆးလႆႈတၢင်းၵမ်ႉထႅမ် သူးပၢႆးပိင်ႇၺႃႇ တီႈမုၵ်ႉၸုမ်း Sport Education လႄႈ ၸီႇၵေႃႇ ၾွင်ႇတေးသျိၼ်း ၶဝ်သေ လႆႈမီးတိုဝ်ႉတၢင်း လႆႈၵႂႃႇႁဵၼ်းပၢႆးပိင်ႇၺႃႇ တီႈႁူင်းႁဵၼ်း Brookhouse College Football Academy မိူင်းဢင်းၵိတ်ႉ။ မၼ်းၸၢႆးၼႆႉ မီးတၢင်းၶတ်းၸႂ် ပဵၼ်ၵူၼ်းၵတ်ႉၶႅၼ်ႇ ပဵၼ်တီႈမုင်ႈမွင်း ပေႃႈမႄႈပီႈၼွင်ႉ လႄႈ ၵူၼ်းတင်းၼမ်ၼႆသေတႃႉ ၸင်ႇသမ်ႉလႆႈမႃးလူႉသဵင်ႈၵႂႃႇပႅတ်ႈၸိူင်ႉၼႆ ၽွင်းတိုၵ်ႉလဵၵ်ႉၼုမ်ႇၸိူင်ႉၼႆလႄႈ ၼႂ်းသိုဝ်ႇတူင်ႇၵူၼ်း ဢွၼ်ၵၼ်သေလၢႆလူင်လၢင်လႄႈ လွင်ႈမွင်ၸႂ်ၵၼ်ယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။